တၢင်းၵမ်မျၢတ်ႈ တၢင်းၵမ်မျၢတ်ႈ ဢၼ်ဝႃႈၼၼ်ႉ ပဵၼ်ဢၼ်လႂ်။ ၶေႃႈၵႂၢမ်းပုတ်ႉထၽြႃးပဵၼ်ၸဝ်ႈ။ မႃးၼႂ်း ဢၼ်ႇၺတရသုတ်ႉတ ၽိၵ်ႉၶုသုတ်ႈၸဝ်ႈၼိုင်ႈ ၼႂ်းမၵ်ႉၵသမ်ႇယုတ်ႉတႃႇ တီႈဝဵင်းသႃႇဝတ်ႉထီႇ။ ၵမ်းၼၼ်ႉ ၽိၵ်ႉၶုၸဝ်ႈၼိုင်ႈ ၵႂႃႇၸူးပုတ်ႉထၽြႃးပဵၼ်ၸဝ်ႈသေ မိူဝ်ႈၼင်ႈယဝ်ႉတီႈၼိုင်ႈၼၼ်ႉ ဝႆႈလဝ်ႈပုတ်ႉထၽြႃးပဵၼ်ၸဝ်ႈဝႃႈ ပုတ်ႉထၽြႃးပဵၼ်ၸဝ်ႈၼေႃႈ ပိူၼ်ႈဝႃႈ တၢင်းၵမ်မျၢတ်ႈ တၢင်းၵမ်မျၢတ်ႈၼႆ ပုတ်ႉထၽြႃးပဵၼ်ၸဝ်ႈၼေႃႈ တၢင်းၵမ်မျၢတ်ႈဢၼ်ဝႃႈၼႆႉ ပဵၼ်ဢၼ်လႂ်ၶႃႈၼေႃႈ။ တၢင်းယိူင်းမၢႆၶွင်တီႈသုတ်း တၢင်းၵမ်မျၢတ်ႈပဵၼ်ဢၼ်လႂ်ၼေႃႈၼႆ။ ၽိၵ်ႉၶုရႁၢၼ်းဢိူၺ်း တၢင်းၵမ်မျၢတ်ႈဢၼ်ဝႃႈၼႆႉ ပဵၼ်သဵၼ်ႈတၢင်းၶႅမ်ႉလီ ဢရိယမၵ်ႉၵ ပႅတ်ႇယိူင်ႈယဝ်ႉ။ ၸိူဝ်းၼႆႉသမ်ႉ ပဵၼ်တၢင်းႁၼ်ထိုင်ၸိုဝ်ႈၸႂ်ႈ တၢင်းဝူၼ်ႉၶႆႈၸႂ်ၸိုဝ်ႈၸႂ်ႈ တၢင်းလၢတ်ႈၸိုဝ်ႈၸႂ်ႈ တၢင်းႁဵတ်းၸိုဝ်ႈၸႂ်ႈ ၵၢၼ်ႁႃလဵင်ႉသၢႆၸႂ်ၸိုဝ်ႈၸႂ်ႈ ဢၼ်မၢၼ်ႇမႅၼ်ႈ တၢင်းၶတ်းၸႂ်ၸိုဝ်ႈၸႂ်ႈမၢၼ်ႇမႅၼ်ႈ မီးသတိလွင်ႈၽၢင်ႉႁူႉၸိုဝ်ႈၸႂ်ႈမၢၼ်ႇမႅၼ်ႈ မီးသမႃႇထိလွင်ႈၼိမ်မၼ်ႈၸိုဝ်ႈၸႂ်ႈမၢၼ်ႇမႅၼ်ႈ ၸိူဝ်းၼႆႉယဝ်ႉ။ ဢၼ်ယႃႉပႅတ်ႈ လေႃးၽ တေႃးသ မေႃးႁၼႆႉ ပဵၼ်တၢင်းယိူင်းမၢႆၶွင်တၢင်းၵမ်မျၢတ်ႈယဝ်ႉ ပုင်ႇၶေႃႈဝႃႈၼင်ႇၼႆ။